မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး မႂ်ႇသုင်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 12 လိူၼ်ထီႉ 7 2026 ၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸႂ်ဝၼ်း သွင်ႇၶၢဝ်ႇ တွၼ်ႈၵူႈလွင်ႈၼႃႇၶႃႈၼေႃႈ တေလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈ တီႈဢၼ်ပဵၼ်လမ်ႇလွင်ႈ တွၼ်ႈတႃႇၼႂ်းၵမ်ႇၽႃႇၼေႃႈ တီႈဢၼ်ၵူႈမိူင်းမိူင်း ၵူႈမိူင်းမိူင်း ၽူႈၼမ်းဢဵၼ်ႁႅင်းၵွင်တပ်ႉ ၵူႈတီႈၵူႈမိူင်းမိူင်းၼၼ်ႉ တေလႆႈပၵ်းတႃပႂ်ႉတူၺ်းယူႇၼႆ လႆႈဝႃႈပဵၼ်ငဝ်းလၢႆး ဢမ်ႇပေႃးၶႂ်ႈၶႅမ်ႉၼႆၶႃႈၼႃႇ။ ပဵၼ်ငဝ်းလၢႆးတီႈဢၼ် ၽၢႆႇၽူႈၼမ်း ၼႂ်းၵမ်ႇၽႃႇႁဝ်း တီႈယႂ်ႇတီႈသုတ်းၼၼ်ႉၵေႃႈ မိူင်းဢမေႇရိၵၢၼ်ႇၼႆၶႃႈၼေႃႈ ၶုၼ်ပရထႃးၼႃးထိပတီး ၶုၼ်တူဝ်ႇၼႄႇထရမ်ႉၼႆၶႃႈၼေႃႈ လႆႈမီးၵၢၼ်မႃး တႅမ်ႈတၢင်ႇလၢတ်ႈထိုင် ၼႂ်းတၢင်းသူဝ်ႇသျႄႇမီႇတီႇယႃႇ လႆႈလၢတ်ႈဝႃႈ ၵဝ်ၶႃႈ ၽူႈၼမ်းဢမေႇရိၵၢၼ်ႇၼႆၶႃႈၼေႃႈ ၼၼ်ႉၵေႃႈပဵၼ် ၽူႈၼမ်းဢဵၼ်ႁႅင်းၵွင်တပ်ႉယႂ်ႇလူင် ၼႂ်းၵမ်ႇၽႃႇၼႆႉၼႆၶႃႈၼေႃႈ လႆႈမႃးလၢတ်ႈထိုင် ပွင်ႇလႅင်းပၼ်ၾၢင်ႉထိုင် ဢီႇရၢၼ်ႇၼႆၶႃႈၼေႃႈ။ ဢီႇရၢၼ်ႇၼႆႉၵေႃႈ ဢွၼ်တၢင်းတီႈ ပရထႃးၼႃးထိပတီး ၶုၼ်တူဝ်ႇၼႄႇထရမ်ႉ ႁိုဝ်ဝႃႈ ၽူႈၼမ်းၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇ တီႈယႂ်ႇတီႈသုတ်းၼႆႉ ဢွၼ်တၢင်းတီႈမႃးတႅမ်ႈလိၵ်ႈတၢင်ႇလူင်းၼႆႉၼႆ ဢီႇရၢၼ်ႇၶဝ်လႆႈမႃးလၢတ်ႈလူၺ်ႈလွင်ႈပိုၼ်ၽၢဝ်ႇဝႃႈ တေလၵ်ႉယိုဝ်း တေလၵ်ႉႁႅမ် ၼႆၶႃႈၼႃႇ တေလၵ်ႉယိုဝ်းလႄႈ လၵ်ႉႁႅမ် ၵႂၢမ်းထႆးႁွင်ႉဝႃႈ ลักลอบสังหาร ၼႆၶႃႈဝႃႈ တေလၵ်ႉယိုဝ်းလႄႈ လၵ်ႉႁႅမ် ၽူႈၼမ်းၵွင်တပ်ႉ ႁိုဝ်ဝႃႈ ၽူႈၼမ်းၼႂ်းဢမေႇရိၵၢၼ်ႇၼႆႉ ၼႆၶႃႈၼေႃႈ။ ၵမ်းၼႆႉ ၽၢႆႇၶုၼ်တူဝ်ႇၼႄႇထရမ်ႉ ပရထႃးၼႃးထိပတီး ၶုၼ်ၽူႈၼမ်းဢမေႇရိၵၢၼ်ႇၼႆႉၵေႃႈ လႆႈမႃးလၢတ်ႈၾၢင်ႉပၼ်ၾၢင်ႉထိုင်ၶိုၼ်း ဢီႇရၢၼ်ႇၶိုၼ်းဝႃႈ ဢၼ်သူတေလၵ်ႉယိုဝ်း ႁိုဝ်ပႂ်ႉႁႅမ်တၢႆၼၼ်ႉ မၼ်းၸႂ်ႈၽႂ် လိူဝ်သေၵဝ် ၼႆဝႃႈ။ ၵမ်းၼႆႉ ၽၢႆႇတၢင်းဢမေႇရိၵၢၼ်ႇၶႃႈၼေႃႈ ၶိုဝ်း ၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇၼႆႉၵေႃႈ လႆႈမီးၵၢၼ်သင်ႇလၢတ်ႈထိုင် ပၼ်ၾၢင်ႉထိုင် ၼႂ်းၵွင်တပ်ႉဢဵၼ်ႁႅင်းဢီႇရၢၼ်ႇသူ ၼႆဝႃႈ ပေႃးသူတေမီး တၢင်းၶႆႈၸႂ် ပိူဝ်ႈတႃႇတေမႃးလၵ်ႉယိုဝ်းလၵ်ႉႁႅမ်တၢႆၵဝ် ၼႆဝႃႈ သူတဵမ်ၵၢၼ်ဝႆႉလူၺ်ႈ ၵဝ်တေပွႆႇသူဝႆႉ ၼႆဝႃႈ။ ၽၢႆႇၼႂ်းၶၢဝ်းယၢမ်း တင်ႈတႄႇၼႆႉၵႂႃႇ ဢမ်ႇပၼ်ပူၼ်ႉ 1 ပီ ၼႆၶႃႈ။ တင်ႈတႄႇၶၢဝ်းတၢင်း 1 ပီၼႆႉ ၵဝ်ၶႃႈတေသင်ႇဢဵၼ်ႁႅင်းၵွင်တပ်ႉၼႂ်းဢမေႇရိၵၢၼ်ႇ တေၸတ်းၵၢၼ်ပၼ်သူ ႁႂ်ႈပဵၼ်လပ်ႉၶပ်ႉၼႃႈၵွင်ႈလႆႈ ၼႆဝႃႈ။ ၵွပ်ႈၼႆသေလႄႈ ၽၢႆႇတၢင်းၶုၼ်တူဝ်ႇၼႄႇထရမ်ႉ ပရထႃးၼႃးထိပတီး ၶုၼ်ၽူႈၼမ်းဢမေႇရိၵၢၼ်ႇၼႆႉၵေႃႈ လႆႈမီးၵၢၼ်သင်ႇတဵမ်ၽွမ်ႉ လူၺ်ႈလွင်ႈမၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၵူႈမဵဝ်း ႁွင်ႉဝႃႈ မိတ်ႉသၢႆး တႃႇ 1000 လုၵ်ႈ ၼႆၶႃႈ။ မိတ်ႉသၢႆးၵေႃႈ ပဵၼ်ၶီႇပၼႃးဝုတ်ႉ ၼႆၶႃႈ တႃႇ 1000 လုၵ်ႈ။ ပေႃးဝႃႈ ဢီႇရၢၼ်ႇၼႆႉ ဢမ်ႇယွမ်းတိုၵ်းၶႅင်ၵၢဝ်ႈတေႃႇၼႆၵေႃႈ တီႈဢၼ်တေတၢမ်းမႃးထႅင်ႈၵေႃႈ ပဵၼ်ႁူဝ်ႁဵင်လုၵ်ႈမၼ်းထႅင်ႈ ႁူဝ်ပၢၵ်ႇလုၵ်ႈ ႁူဝ်လုၵ်ႈ ႁူဝ်မိုၼ်ႇလုၵ်ႈမၼ်း တေတၢမ်းမႃးထႅင်ႈ ၼႆၶႃႈၼေႃႈ။ မိတ်ႉသၢႆးၼႆႉ မၢႆၵႂၢမ်းဝႃႈ ပဵၼ်ၶီႇပၼႃးဝုတ်ႉ တီႈဢၼ်ယႂ်ႇလႄႈ ယိုဝ်းလႆႈထိုင်မိူင်းဢီႇရၢၼ်ႇလႆႈၵမ်းလဵဝ် ၼႆၶႃႈ။ လုၵ်ႉၵႆထၢၼ်တပ်ႉဢမေႇရိၵၢၼ်ႇ ၼႂ်းၵူႈတီႈၵူႈတၢင်းၼၼ်ႉ တေပွႆႇလႄႈယိုဝ်းၶဝ်ႈ ၸတ်းၵၢၼ်တီႈ သႂ်ႇပၼ်ႁႂ်ႈပဵၼ်လပ်ႉၶပ်ႉၼႃႈၵွင်ႈလႆႈ ၼႆၶႃႈၼေႃႈ။ ၽၢႆႇတၢင်းၽူႈၼမ်းဢမေႇရိၵၢၼ်ႇ ၶုၼ်တူဝ်ႇၼႄႇထရမ်ႉၼႆႉ လႆႈမႃးလၢတ်ႈလူၺ်ႈလွင်ႈ ပၼ်ၾၢင်ႉထိုင် ဢီႇရၢၼ်ႇ ၼႆၶႃႈၼေႃႈ။ ဢီႇရၢၼ်ႇၼႆႉ ပဵၼ်ၸိူင်ႉႁိုဝ်ၵေႃႈ ၶႅင်ၵၢဝ်ႈတေႃႇ ဢမ်ႇယွမ်းၽႂ် ဢမ်ႇယွမ်းၽႂ်ႁိမ်ၵႃး တေႃႇၼင်ႇပဵၼ် ဢမေႇရိၵၢၼ်ႇ ၽူႈၼမ်းၼႂ်းၵမ်ႇၽႃႇၼႆႉ လိူဝ်သေၼၼ်ႉၵႃႈ မီးပဵၼ်ၸုမ်းဢဵၼ်ႁႅင်းဢၼ်ယႂ်ႇတီႈသုတ်းၼႂ်းၵမ်ႇၽႃႇလႄႈ မီးၼႃႇတူဝ်ႇ ၸုမ်းၼႃႇတူဝ်ႇ ယူႇၶဵင်ႇယူႇၸွမ်း ၽၢႆႇၶၢင်ႈယူႇၼႆၵေႃႈ ဢီႇရၢၼ်ႇၼႆႉ ဢမ်ႇၵူဝ်ၶႃႈၼႃႇ။ ၵွပ်ႈၼႆသေလႄႈ ၽၢႆႇတၢင်းၵွင်တပ်ႉ တီႈဢၼ်ပဵၼ်လုၵ်ႈၼွင်ႉၵွင်တပ်ႉ ၽၢႆႇတၢင်းဢမေႇရိၵၢၼ်ႇၼႆႉၶႃႈၼေႃႈ လႆႈမီးၵၢၼ်ၽွမ်ႉႁူမ်ႈၵၼ်သေ ပွင်ပဵင်းပေႃးၸႂ် ပိူဝ်ႈတႃႇတေၸတ်းၵၢၼ်ဢီႇရၢၼ်ႇၼႆႉ ဢမ်ႇပဵၼ်သင် ယိၼ်းလီလႄႈ ပဵင်းပေႃးၸႂ် ႁဝ်းတႃႇတေတဵမ်ၵၢၼ်တဵမ်မိုဝ်း တဵမ်မၢၵ်ႇလၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်း ႁႂ်ႈတႄႉ ႁူဝ်ႁဵင် ႁူဝ်ပၢၵ်ႇ ႁူဝ်ႁဵင်လုၵ်ႈမၼ်း ႁူဝ်မိုၼ်ႇလုၵ်ႈမၼ်းၼႆၶႃႈၼေႃႈ တေၸတ်းၵၢၼ်သႂ်ႇၶဝ်ႈပၢႆးၼႂ်းမိူင်းဢီႇရၢၼ်ႇၼႆႉ ၽၢႆႇၼႂ်းၶၢဝ်းတၢင်း တင်ႈတႄႇၼႆႉၵႂႃႇ ၽၢႆႇၼႂ်းၶၢဝ်းတၢင်း 1 ပီၼႆႉ တေဢၢၼ်းၸတ်းၵၢၼ်ပၼ် ႁႂ်ႈပဵၼ်လပ်ႉၶပ်ႉ ပဵၼ်ၼႃႈၵွင်ႈမူတ်းၼႆၶႃႈၼေႃႈ။ ပေႃးဝႃႈ ဢီႇရၢၼ်ႇၼႆႉ တိုၵ်ႉမႃးၶႅင်ၵၢဝ်ႈတေႃႇ ဢမ်ႇၵူဝ်ၽႂ်ယူႇၼႆၶႃႈၼေႃႈ တေၸတ်းၵၢၼ်တႄႉတႄႉၼႆၶႃႈၼေႃႈ တေဢမ်ႇယွမ်းၽႂ်ၼႆၶႃႈၼေႃႈ။ ၵွပ်ႈလူၺ်ႈလွင်ႈ ၵဵဝ်ႇၵပ်းလွင်ႈၶုၼ်ၽူႈၼမ်းဢမေႇရိၵၢၼ်ႇ ႁိုဝ်ဝႃႈ ၶုၼ်တူဝ်ႇၼႄႇထရမ်ႉၼႆႉၵေႃႈ လႆႈဝႃႈပဵၼ် ၵႂၢမ်းၸီႉသင်ႇဢၼ်တႅတ်ႈၶၢတ်ႇၼႆၶႃႈၼေႃႈ ဢၼ်တႅတ်ႈၶၢတ်ႇ ဢၼ်သေၶျႃႇၼႄႉၼွၼ်းၼႆၶႃႈၼေႃႈ။ ဢမ်ႇၵိူင်းၵႂႃႇတၢင်းလႂ် ပေႃးဝႃႈသူ တေႁဵတ်းၸိူင်ႉၼႆယူႇၼႆ ၵဝ်ၶႃႈၵေႃႈ တေဢမ်ႇပွႆႇသူဝႆႉ။ ၵဝ်ၶႃႈလႆႈမီးၵၢၼ်သင်ႇဢဵၼ်ႁႅင်း ၵွင်တပ်ႉၼႂ်းၼႃႈသိုၵ်း ၼၼ်ႉၵေႃႈ ၽၢႆႇတၢင်းႁိူဝ်း ၽၢႆႇတၢင်းၼမ်ႉ ၽၢႆႇတၢင်းတိုၵ်း ၼိူဝ်ၵၢင်ႁၢဝ် ပိူဝ်ႈတႃႇတေထလူမ်ႇ လႄႈၵေႃႈ ယိုဝ်းၶဝ်ႈပၢႆးၼႂ်းမိူင်းဢီႇရၢၼ်ႇသူၼၼ်ႉၼႆၵေႃႈ ပႂ်ႉတဵမ်တူဝ်တဵမ်ၵၢၼ်ႁေ ၽၢႆႇၼႂ်းၶၢဝ်းတၢင်း တင်ႈတႄႇၼႆႉၵႂႃႇ 1 ပီၼႆႉ သူတေၺႃးၵမ်းလဵဝ် ပေႃးလၢတ်ႈလဵမ်ႈထွမ်ႇၼႆၶႃႈၼေႃႈ။ ၵွပ်ႈၼႆသေလႄႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇတၢင်း ၼႂ်းမိူင်းဢမေႇရိၵၢၼ်ႇၼႆႉၶႃႈၼေႃႈ ဢီႇရၢၼ်းၼႆႉၶႃႈၼေႃႈ ယူႇၶႄႇဝႃႈ တေဢူၼ်ႈဢွၼ်ႇတေႃႇၵၼ် ၵႃႈၼႆႉ ၶိုၼ်းၶႅင်ၵၢဝ်ႈတေႃႇၵၼ်ၼႆႉၶႃႈၼေႃႈ။ တီႈဢၼ်ပဵၼ်လူၺ်ႈလွင်ႈ မိူင်းၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇ လႄႈ ဢီႇရၢၼ်းၼႆႉၶႃႈၼေႃႈ လႆႈမီးၵၢၼ် တေသႂ်ႇၵၼ်ၶိုၼ်းၶႃႈၼေႃႈ တေပိုတ်ႇၼႃႈသိုၵ်း လေႃႇတိုၵ်းၸူးၵၼ်ထႅင်ႈၼႆၶႃႈၼေႃႈ။ ၽႂ်ၵေႃႈဝႃႈ ၽႂ်ဢဵၼ်ႁႅင်းယႂ်ႇ ၽႂ်ၵေႃႈဝႃႈ ၽႂ်ၵျႃႉၼႆၶႃႈၼေႃႈ။ ၵမ်းၼႆႉ ပေႃးမႃးလၢတ်ႈလူၺ်ႈလွင်ႈ မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ပိူၼ်ႈႁွင်ႉဝႃႈ ยุทโธปกรณ์ ၼႆၶႃႈၼေႃႈ ၵႂၢမ်းထႆးၶႃႈၼေႃႈ။ ဢၼ်ႁွင်ႉဝႃႈ လၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်း ဢၼ်လမ်းသမႆလႄႈ တၼ်း လူင်ႉလႅတ်ႇတီႈသုတ်း ၼႂ်းၵမ်ႇၽႃႇၼႆႉၵေႃႈ ၶႅင်ႇၸွမ်းဢမေႇရိၵၢၼ်ႇ ဢမ်ႇလႆႈယူႇယဝ်ႉၼႆၶႃႈၼေႃႈ။ ပေႃးႁႆႇၵၼ်တႄႉတႄႉတႄႉ ဢမေႇရိၵၢၼ်ႇၼႆႉ ပေႃးဝႃႈမၼ်းယုပ်ႈတႄႉတႄႉၼႆ ဢီႇရၢၼ်းၼႆႉ ဢဝ်ဢမ်ႇယူႇၶႃႈၼႃႇ။ ဢီႇရၢၼ်းၵေႃႈ တေမီးယူႇ ပိူၼ်ႈႁွင်ႉဝႃႈ တေမီးမႆႉတၢႆၼႆၶႃႈၼေႃႈ။ တေမီးလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ယႂ်ႇလႄႈႁၢဝ်ႈႁႅင်း မႆႉတၢႆၶွင်မၼ်းၵေႃႈ တေမီးဢၼ်ယိုဝ်းလႆႈလၢႆႁဵင် လၵ်းမႆႉထႃႇလီႇၼၼ်ႉၵေႃႈ တေမီးယူႇၼႆၶႃႈၼေႃႈ။ တႄႇၵမ်းၼႆႉ ပေႃးလၢတ်ႈလူၺ်ႈလွင်ႈဢႃႇဝုတ်ႉလႄႈ လၢၵ်ႈၼၢၵ်ႈၼႆႉ တေၶႅင်ႇဢမေႇရိၵၢၼ်ႇဢမ်ႇလႆႈ။ ပေႃးဢမေႇရိၵၢၼ်ႇၼႆႉ ပဵၼ်ၽူႈၼမ်းၵမ်ႇၽႃႇ ဢဵၼ်ႁႅင်းဢၼ်ယႂ်ႇတီႈသုတ်း ၼႂ်းၵမ်ႇၽႃႇၼႆႉယဝ်ႉၶႃႈၼေႃႈ။ ၵႂၢမ်းထႆးႁွင်ႉဝႃႈ ทรงพลังที่สุด ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ လႆႈပဵၼ်ပၢင်တိုၵ်းၵၼ်ထႅင်ႈၵမ်းၼိုင်ႈ လႄႈၵေႃႈ လႆႈပဵၼ်ပၢင်တူဝ်ႈတွပ်ႇၵၼ်ထႅင်ႈၵမ်းၼိုင်ႈ။ တွပ်ႇၵႂႃႇတွပ်ႇမႃး ဢမ်ႇယွမ်းဢမ်ႇဝၢႆး သႂ်ႇမႃးၵေႃႈသႂ်ႇၶိုၼ်း သႂ်ႇၶိုၼ်းၵေႃႈသႂ်ႇမႃးၶိုၼ်းၼႆ ၵွပ်ႈၼႆသေလႄႈ ပၢင်တိုၵ်းၼႆႉ လႆႈဝႃႈပဵၼ်ငဝ်းလၢႆး ဢမ်ႇပေႃးၶႂ်ႈၶႅမ်ႉလႅတ်ႈ လႆႈဝႃႈပဵၼ်ဢၼ်တွၼ်ႈတႃႇၽူႈၼမ်းၵူႈမိူင်းမိူင်း ၵွင်တပ်ႉဢဵၼ်ႁႅင်း တီႈၵူႈမိူင်းမိူင်း ဢၼ်ပၵ်းတႃပႂ်ႉတူၺ်းယူႇၼႆၶႃႈၼေႃႈ။ ဢီႇရၢၼ်းၼႆႉၵေႃႈ လႆႈဝႃႈၶႅင်ၵႅင်ႇႁၢဝ်ႈႁႅင်း ဢမ်ႇယွမ်းၽႂ်ၼႆ ဢမေႇရိၵႃႇၼႆႉတႄႉ တဵမ်ၽွမ်ႉ မၢၵ်ႇတႃႇ 1000 လုၵ်ႈ မိတ်ႉသၢႆးၼႆၶႃႈ မိတ်ႉသၢႆး 1000 လုၵ်ႈၼႆၶႃႈ ၵႂၢမ်းထႆးၶႃႈၼေႃႈ။ 1000 လုၵ်ႈၼႆႉ ပေႃးလၢတ်ႈသေၼၼ်ႉၵႂႃႇၵေႃႈလႆႈ ယင်းတေဢမ်ႇထွမ်ႇၵႂၢမ်း တိုၵ်ႉၶႂ်ႈမီးၵၢၼ်ၶႅင်ႇၵၢဝ်ႈၶဝ်ႈမႃးတေႃႇၼႂ်းမိူင်းဢမေႇရိၵၢၼ်ႇ ၼႂ်းၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇထႅင်ႈၵေႃႈ သူပႂ်ႉတူၺ်း တေၸတ်းၵၢၼ် 1000 လုၵ်ႈႁႅမ်ၵႃႈ ႁႂ်ႈၶဝ်ပႂ်ႉႁူဝ်ႁဵင်မၼ်းၶႃႈ ၼပ်ႉပႂ်ႉႁူဝ်မိုၼ်ႇၼၼ်ႉၼႃႇၶႃႈၼေႃႈ။ ၽၢႆႇတၢင်းဢမေႇရိၵၢၼ်ႇၼႆႉ တဵမ်ၵၢၼ်ၽွမ်ႉဝႆႉမူတ်းယဝ်ႉၼႃႇၶႃႈၼေႃႈ။ ပိူဝ်ႈတႃႇတေထလူမ်ႇလႄႈ ၸတ်းၵၢၼ် တႃႇပၼ်ႁႂ်ႈလပ်ႉၶၢပ်ႈပဵၼ်ၼႃႈၵွင်ၼႆႉ ၽွမ်ႉလႃႇသေ တင်ႈတႄႇၶၢဝ်းယၢမ်းၼႆႉၵႂႃႇ တႃႇၶၢဝ်းတၢင်း 1 ပီၵူၺ်း။ တင်ႈၶၢဝ်းယၢမ်းဝႆႉ တႃႇၶၢဝ်းတၢင်း 1 ပီၼႆႉ တႃႇတေၸတ်းၵၢၼ်ဢီႇရၢၼ်း ႁႂ်ႈလႄႇထႄႉလပ်ႉၶၢပ်ႈပဵၼ်ၼႃႈၵွင်ၼႆႉၼႃႇၶႃႈ။ ဢမေႇရိၵၢၼ်ႇၼႆႉ ၽူႈၼမ်းၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇၼႆႉ လႆႈမႃး ပိုၼ်ၽၢဝ်ႇလၢတ်ႈထိုင် ပၼ်ၽၢင်ႉထိုင်ဢီႇရၢၼ်းၼႃႇၶႃႈၼေႃႈ။ ပေႃးဝႃႈဢမ်ႇယွမ်းၼႆၵေႃႈ တေလႆႈၸႂ်ႉမႆႉၶႅင်ၼႃႇ ၸႂ်ႉမႆႉဢွၼ်ႇတႄႉ ဢမ်ႇလႆႈ တေၸႂ်ႉမႆႉၶႅင်ၼႆၼႃႇၶႃႈၼေႃႈ။ ၵွပ်ႈၼႆသေလႄႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၶၢဝ်ႇလဝ်ႈငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ ပဵၼ်ဢၼ်တီႈၼႂ်းၵမ်ႇၽႃႇလႄႈ ၵူႈၸၢဝ်းၶိူဝ်း ၼၼ်ႉၵေႃႈ ၵူႈၵွင်တပ်ႉဢဵၼ်ႁႅင်းၼႂ်းၵမ်ႇၽႃႇၼႆႉၶႃႈၼေႃႈ လႆႈဝႃႈ တေလႆႈပၵ်းတႃပႂ်ႉတူၺ်းႁေ မၼ်းၵဵဝ်ႇၵပ်းလူၺ်ႈလွင်ႈၵၢၼ်ၵႃႉၶၢႆ ၵၢၼ်ယူႇၵၢၼ်ၵိၼ် ဢၼ်ပိူၼ်ႈႁွင်ႉဝႃႈ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး ပိူၼ်ႈႁွင်ႉဝႃႈ เศรษฐกิจโลก ၼႃႇၶႃႈၼေႃႈ။ မၼ်းတေႁဵတ်းႁႂ်ႈမီးပုၼ်ႈၽွၼ်း လႆႈၵႃႉၶၢႆၵေႃႈ ဢမ်ႇပေႃးထၢင်ႇႁၢင်ႈပၢႆးမၢၵ်ႈမီး မိူင်းလႂ်မိူင်းၵေႃႈ ယၢပ်ႇၽိုတ်ႇၵၼ်ၼႃႇၶႃႈၼေႃႈ။ ပေႃးဝႃႈပဵၼ်ပၢင်တိုၵ်းၵၼ်ငဝ်းလၢႆးယူႇ လူၺ်ႈလွင်ႈတၢင်းမိူင်းဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ ပဵၼ်မႁႃႇဢမ်းၼၢတ်ႈဢၼ်ယႂ်ႇ ၵွင်တပ်ႉဢဵၼ်ႁႅင်းဢၼ်ယႂ်ႇတင်းသွင်မိူင်းၼႆႉ ပေႃးဝႃႈလႆႈမႃးႁႆႈလႄႈ လေႃႇတိုၵ်းၵၼ်ၼႆႉ လႆႈဝႃႈပဵၼ်ဢၼ်လီၵူဝ်ႁၢဝ်ႈႁႅင်းယူႇၼႃႇၶႃႈၼေႃႈ။ ၽၢႆႇတၢင်းဢမေႇရိၵၢၼ်ႇၵေႃႈ မီးဢႃႇဝုတ်ႉလၢၵ်ႈၼၢၵ်ႈၵွင်ႈၵၢင်ႇဢၼ်ႁၢဝ်ႈႁႅင်း၊ ၽၢႆႇတၢင်းဢီႇရၢၼ်းၵေႃႈ တေမီးမၢၵ်ႇဢၼ်ယိုဝ်းလႆႈလၢႆလၢႆႁဵင် လၵ်းမႆႉထႃႇလေးၼႃႇၶႃႈၼေႃႈ။ ၸႂ်ႈဝႃႈ ၼႆၶႃႈၼႃႇ။ ၵမ်းၼႆႉ ပေႃးဝႃႈလႆႈပဵၼ်ပၢင်တိုၵ်းၵၼ်ထႅင်ႈၵမ်းၼိုင်ႈၼႆတႄႉ ငဝ်းလၢႆးၼႆႉ ဢမ်ႇပေႃးၶႂ်ႈၶႅမ်ႉ ပႂ်ႉတူၺ်းၶၢဝ်ႇငဝ်း ငဝ်းလၢႆးၸိူင်ႉႁိုဝ်သင် တိုၵ်ႉမီးၶၢဝ်ႇမႂ်ႇ ဢပ်ႉတဵတ်ႉၸိူင်ႉႁိုဝ်ၼႆၵေႃႈ ၶႃႈတေမႃးလူင်းပၼ် တေႃႇတႆႇပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉၶဝ်ထႅင်ႈၵမ်းၼိုင်ႈၼႃႇ။ ပေႃးတေလႆႈတိတ်းတၢမ်းၶၢဝ်ႇငဝ်းၵၢၼ်ဝၢၼ်ႈၵၢၼ်မိူင်း ၶၢဝ်ႇသၢၼ်ၼႂ်းတၢင်းၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၵေႃႈ လႆႈဢဝ်မႃးပိၼ်ႇပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်း ၼင်ႇႁိုဝ်ပေႃးတေလႆႈပိုၼ်ၽၢဝ်ႇထိုင်ပၼ် ပေႃႈမႄႈပီႈၼွင်ႉၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇၶၢဝ်ႇငဝ်းၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၵေႃႈ ၶႃႈတေၶတ်းၸႂ်ႁႃ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶၢဝ်ႇ လႄႈ ပိၼ်ႇပဵၼ်ၽႃႇသႃႇၵႂၢမ်းလၢတ်ႈသေ ထတ်းသၢင်တူၺ်း ဝႃႈဢဝ်မႃးလူၺ်ႈလွင်ႈပဵၼ်ပိူင်တႄႉမၼ်းၼႆၶႃႈ လူၺ်ႈလွင်ႈၶၢဝ်ႇငဝ်းၵၢၼ်ဝၢၼ်ႈၵၢၼ်မိူင်း ငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယႃႇလိုမ်းၶဝ်ႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈႁဝ်း ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႆၵေႃႈ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်လႄႈ ဝၼ်းၼႆႉၵေႃႈ မီးႁူဝ်ၶေႃႈၶၢဝ်ႇဝႃႈၼင်ႇၼႆ ဢမေႇရိၵၢၼ်ႇတဵမ်ၽွမ်ႉ မိတ်ႉသၢႆးတႃႇ 1000 လုၵ်ႈ တဵမ်ထလူမ်ႇလႄႈ ၸတ်းၵၢၼ်ဢီႇရၢၼ်းၵမ်းလဵဝ် ၽၢႆႇၼႂ်းတင်ႈတႄႇ ၼပ်ႉတင်ႈတႄႇၼႆႉၵႂႃႇ ၽၢႆႇၼႂ်းၶၢဝ်းတၢင်း 1 ပီၼႆႉ သႂ်ႇပၼ်လၢပ်ႈၶၢပ်ႈၼႃႈၵွင်ဝႆႉ ပေႃးဢီႇရၢၼ်းၼႆႉ တိုၵ်ႉၶႅင်ၵၢဝ်ႈ တိုၵ်ႉဢမ်ႇယွမ်းယူႇ ဝႃႈၼင်ႇၼႆၼႃႇၶႃႈ။ ၵဵဝ်ႇၵပ်းလွင်ႈၶၢဝ်ႇၶၢဝ်ႇၶေႃႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉ မႂ်ႇသုင်ၵူႈၵေႃႉၶႃႈ။